မႂ်ႇသုင်တင်းသဵင်ႈၶႃႈ။ ငဝ်းတူင်ႉဢၼ်ၼႆႉၵေႃႈ ၶႃႈတေဢဝ်တင်းၵမ်ႇသႃႇတႃႇတူဝ်ၼပ်ႉ ဢၼ်တေပၼ်သူးလၢပ်ႈ တွၼ်ႈတႃႇၵူၼ်းၵိူတ်ႇၸဵတ်းလုၵ်ႈဝၼ်းတႃႇပတ်ႉၼႆႉ မႃးၽၢၵ်ႇတွၼ်ႈထိုင်ၵူႈၵေႃႉၼႆၶႃႈဢေႃႈ။ ဢွၼ်တၢင်းသုတ်းၼႆႉ ႁဝ်းမႃးတူၺ်းၵမ်ႇသႃႇတႃႇ တွၼ်ႈတႃႇၵူၼ်းၵိူတ်ႇဝၼ်းဢႃးတိတ်ႉၵွၼ်ႇၶႃႈၼေႃႈ။ ၵူၼ်းၵိူတ်ႇဝၼ်းဢႃးတိတ်ႉ တွၼ်ႈတႃႇပတ်ႉၼႆႉ သူးလၢပ်ႈၼၼ်ႉ မီးဢမ်ႇပေႃးၵႆ မီးၸွမ်းၼႂ်းႁိူၼ်းႁဝ်းၸိူဝ်းၼႆႉၵူၺ်းၼႆၶႃႈဢေႃႈ။ တူဝ်ၼပ်ႉဢၼ်တေပၼ်သူးလၢပ်ႈႁဝ်းၼၼ်ႉ သမ်ႉတေမီးတီႈလုၵ်ႈဢွၼ်ႇ လႄႈ ၵူၼ်းဢၼ်ဢႃႇယုလဵၵ်ႉသေႁဝ်း ၸွမ်းၼႂ်းႁိူၼ်းႁဝ်းၸိူဝ်းၼႆႉ။ သင်ဝႃႈႁိူၼ်းၽႂ်မီးလုၵ်ႈဢွၼ်ႇ လႄႈ ၼွင်ႉယိင်းၼွင်ႉၸၢႆးၼႆ ၸၢမ်းထၢမ်ၶဝ်တူၺ်းၶႃႈၼေႃႈဝႃႈ ထီသၢမ်တူဝ်ပတ်ႉၼႆႉ တေဢွၵ်ႇသင်ၸိူင်ႉၼႆၶႃႈဢေႃႈ။ ၵူၼ်းၵိူတ်ႇဝၼ်းဢႃးတိတ်ႉပတ်ႉၼႆႉ သင်ဝႃႈတေသိုဝ်ႉဝႂ်ၸၢမ်းၵၢမ်ႇၼႆ ႁႂ်ႈၵႂႃႇသိုဝ်ႉတီႈမႂ်ႇ။ မိူၼ်ၸိူင်ႉၼင်ႇဝႃႈ မိူဝ်ႈပတ်ႉပူၼ်ႉၼၼ်ႉ ႁဝ်းသိုဝ်ႉတီႈၵေႃႉၼႆႉယဝ်ႉ ပတ်ႉၼႆႉ ႁဝ်းသမ်ႉၵႂႃႇသိုဝ်ႉထႅင်ႈၵေႃႉၼိုင်ႈၸိူင်ႉၼႆၶႃႈဢေႃႈ။ တူဝ်ၼပ်ႉဢၼ်တေပၼ်သူးလၢပ်ႈ တွၼ်ႈတႃႇၵူၼ်းၵိူတ်ႇဝၼ်းဢႃးတိတ်ႉ သၢမ်တူဝ်မၼ်းပတ်ႉၼႆႉ သမ်ႉပဵၼ် 1 4 6 သၢမ်တူဝ်ၼႆႉၶႃႈဢေႃႈ။ သၢမ်တူဝ်ၼႆႉလႄႈ တင်းဢၼ်လုၵ်ႈဢွၼ်ႇႁဝ်းလၢတ်ႈၼၼ်ႉ တေဢမ်ႇမိူၼ်ၵၼ်ၼႆၶႃႈၼေႃႈ။ ၵမ်းၼႆႉ ႁဝ်းမႃးတူၺ်းၵမ်ႇသႃႇတႃႇ တွၼ်ႈတႃႇၵူၼ်းၵိူတ်ႇဝၼ်းၸၼ်ပတ်ႉၼႆႉၼႆၶႃႈၼေႃႈ။ ၵူၼ်းၵိူတ်ႇဝၼ်းၸၼ် တွၼ်ႈတႃႇပတ်ႉၼႆႉ တူဝ်ၼပ်ႉဢၼ်တေပၼ်သူးလၢပ်ႈႁဝ်းၼၼ်ႉ မီးတီႈလွင်ႈၼွၼ်းၽၼ် လႄႈ တူဝ်ဢၼ်ႁဝ်းၵႆႉၵႆႉႁၼ်ၼႆၶႃႈဢေႃႈ။ ၵူၼ်းၵိူတ်ႇဝၼ်းၸၼ်ပတ်ႉၼႆႉ သင်ဝႃႈတေၵႂႃႇသိုဝ်ႉဝႂ်ၸၢမ်းၵၢမ်ႇၼႆ သင်ဝႃႈပဵၼ်ၽူႈၸၢႆးၵေႃႈ ႁႂ်ႈၵႂႃႇသိုဝ်ႉတီႈၵူၼ်းၶၢႆမၼ်းပဵၼ်ၽူႈယိင်းၼၼ်ႉ၊ သင်ဝႃႈပဵၼ်ၽူႈယိင်းၵေႃႈ ႁႂ်ႈၵႂႃႇသိုဝ်ႉတီႈၵူၼ်းၶၢႆမၼ်းပဵၼ်ၽူႈၸၢႆးၼၼ်ႉၼႆၶႃႈဢေႃႈ။ တူဝ်ၼပ်ႉဢၼ်တေပၼ်သူးလၢပ်ႈ တွၼ်ႈတႃႇၵူၼ်းၵိူတ်ႇဝၼ်းၸၼ် သၢမ်တူဝ်မၼ်းပတ်ႉၼႆႉ သမ်ႉပဵၼ် 2 8 0 သၢမ်တူဝ်ၼႆႉၶႃႈဢေႃႈ။ သၢမ်တူဝ်ၼႆႉလႄႈ တင်းဢၼ်ႁဝ်းၼွၼ်းၽၼ် လႄႈ တူဝ်ဢၼ်ႁဝ်းၵႆႉၵႆႉႁၼ်ၼၼ်ႉ တေဢမ်ႇမိူၼ်ၵၼ်ၼႆၶႃႈၼေႃႈ။ ၵမ်းၼႆႉ ႁဝ်းမႃးတူၺ်းၵမ်ႇသႃႇတႃႇ တွၼ်ႈတႃႇၵူၼ်းၵိူတ်ႇဝၼ်းဢင်းၵၢၼ်းၼႆၶႃႈၼေႃႈ။ ၵူၼ်းၵိူတ်ႇဝၼ်းဢင်းၵၢၼ်း တွၼ်ႈတႃႇပတ်ႉၼႆႉ တူဝ်ၼပ်ႉဢၼ်တေပၼ်သူးလၢပ်ႈႁဝ်းၼၼ်ႉ မီးဢမ်ႇပေႃးၵႆ မီးတီႈပၢႆဝိူဝ်းထူဝ်းႁဝ်းၼႆႉၵူၺ်းၼႆၶႃႈဢေႃႈ။ သင်ဝႃႈႁဝ်းမီးလၢႆဢၼ်လၢႆဝိူဝ်းၼႆ လိူၵ်ႈဢဝ်တီႈသၢမ်တူဝ်ပၢႆဝိူဝ်းထူဝ်းႁဝ်း ဢၼ်ႁဝ်းၵႆႉထူဝ်းဢွၵ်ႇ လႄႈ ႁပ်ႉသၢႆယူႇတႃႇသေႇၼၼ်ႉၵူၺ်းၼႆၶႃႈဢေႃႈ။ ၵူၼ်းၵိူတ်ႇဝၼ်းဢင်းၵၢၼ်းပတ်ႉၼႆႉ သင်ဝႃႈတေၵႂႃႇသိုဝ်ႉဝႂ်ၸၢမ်းၵၢမ်ႇၼႆ ႁႂ်ႈၵႂႃႇသိုဝ်ႉတီႈဢၼ်ၵူၼ်းၶၢႆမၼ်းပဵၼ်ၽူႈယိင်းၼၼ်ႉ ယွၼ်ႉဝႃႈသူးလၢပ်ႈၼႆႉ တေၶဝ်ႈမႃးတီႈၽူႈယိင်းၼႆၶႃႈဢေႃႈ။ တူဝ်ၼပ်ႉဢၼ်တေပၼ်သူးလၢပ်ႈ တွၼ်ႈတႃႇၵူၼ်းၵိူတ်ႇဝၼ်းဢင်းၵၢၼ်း သၢမ်တူဝ်မၼ်းပတ်ႉၼႆႉ သမ်ႉပဵၼ် 1 4 5 သၢမ်တူဝ်ၼႆႉၶႃႈဢေႃႈ။ သၢမ်တူဝ်ၼႆႉလႄႈ တင်းပၢႆဝိူဝ်းထူဝ်း ဢၼ်ၵူႈၵေႃႉၸႂ်ႉဝႆႉၼၼ်ႉ တေဢမ်ႇမိူၼ်ၵၼ်ၼႆၶႃႈၼေႃႈ။ ၵမ်းၼႆႉ ႁဝ်းမႃးတူၺ်းၵမ်ႇသႃႇတႃႇ တွၼ်ႈတႃႇၵူၼ်းၵိူတ်ႇဝၼ်းပုတ်ႉပတ်ႉၼႆႉၼႆၶႃႈၼေႃႈ။ ၵူၼ်းၵိူတ်ႇဝၼ်းပုတ်ႉ တွၼ်ႈတႃႇပတ်ႉၼႆႉ တူဝ်ၼပ်ႉဢၼ်တေပၼ်သူးလၢပ်ႈႁဝ်းၼၼ်ႉ မီးႁိမ်းၸမ်တူဝ်ႁဝ်းၵူၺ်းၼႆၶႃႈဢေႃႈ။ ပဵၼ်တီႈပၢႆႉလူတ်ႉႁဝ်း လႄႈ မၢႆႁွင်ႈမၢႆႁိူၼ်း ဢၼ်ႁဝ်းယူႇသဝ်းဝႆႉၼၼ်ႉၵူၺ်းၼႆၶႃႈဢေႃႈ။ တူဝ်ၼပ်ႉဢၼ်တေပၼ်သူးလၢပ်ႈ တွၼ်ႈတႃႇၵူၼ်းၵိူတ်ႇဝၼ်းပုတ်ႉ သၢမ်တူဝ်မၼ်းပတ်ႉၼႆႉ သမ်ႉပဵၼ် 3 6 8 သၢမ်တူဝ်ၼႆႉၶႃႈဢေႃႈ။ သၢမ်တူဝ်ၼႆႉလႄႈ တင်းပၢႆႉလူတ်ႉ မၢႆႁွင်ႈမၢႆႁိူၼ်း ဢၼ်ၵူႈၵေႃႉယူႇဝႆႉၼၼ်ႉ တေဢမ်ႇမိူၼ်ၵၼ်ၼႆၶႃႈၼေႃႈ။ ၵမ်းၼႆႉ ႁဝ်းမႃးတူၺ်းၵမ်ႇသႃႇတႃႇ တွၼ်ႈတႃႇၵူၼ်းၵိူတ်ႇဝၼ်းၽတ်းပတ်ႉၼႆႉၼႆၶႃႈၼေႃႈ။ တူဝ်ၼပ်ႉဢၼ်တေပၼ်သူးလၢပ်ႈ တွၼ်ႈတႃႇၵူၼ်းၵိူတ်ႇဝၼ်းၽတ်းပတ်ႉၼႆႉ ပဵၼ်တီႈဝၼ်းလိူၼ်ပီၵိူတ်ႇႁဝ်းၼၼ်ႉၼႆၶႃႈဢေႃႈ။ ၵူၼ်းၵိူတ်ႇဝၼ်းၽတ်းပတ်ႉၼႆႉ သင်ဝႃႈတေၵႂႃႇသိုဝ်ႉဝႂ်ၸၢမ်းၵၢမ်ႇၼႆ ႁႂ်ႈၵႂႃႇသိုဝ်ႉတီႈဢၼ်ၵူၼ်းၶၢႆမၼ်းပဵၼ်ၽူႈၸၢႆးၼၼ်ႉၼႆၶႃႈဢေႃႈ။ ယွၼ်ႉဝႃႈသူးလၢပ်ႈၼႆႉ တေၶဝ်ႈမႃးတီႈၽူႈၸၢႆးၼႆၶႃႈၼေႃႈ။ တွၼ်ႈတႃႇၵူၼ်းၵိူတ်ႇဝၼ်းၽတ်းပတ်ႉၼႆႉ တူဝ်ၼပ်ႉဢၼ်တေပၼ်သူးလၢပ်ႈ တွၼ်ႈတႃႇၵူၼ်းၵိူတ်ႇဝၼ်းၽတ်း သၢမ်တူဝ်မၼ်းပတ်ႉၼႆႉ သမ်ႉပဵၼ် 2 6 7 သၢမ်တူဝ်ၼႆႉၶႃႈဢေႃႈ။ သၢမ်တူဝ်ၼႆႉလႄႈ တင်းဝၼ်းလိူၼ်ပီၵိူတ်ႇၵူႈၵေႃႉၼၼ်ႉ တေဢမ်ႇမိူၼ်ၵၼ်ၼႆၶႃႈၼေႃႈ။ ၵမ်းၼႆႉ ႁဝ်းမႃးတူၺ်းၵမ်ႇသႃႇတႃႇ တွၼ်ႈတႃႇၵူၼ်းၵိူတ်ႇဝၼ်းသုၵ်းပတ်ႉၼႆႉၼႆၶႃႈၼေႃႈ။ တွၼ်ႈတႃႇၵူၼ်းၵိူတ်ႇဝၼ်းသုၵ်းပတ်ႉၼႆႉ တူဝ်ၼပ်ႉဢၼ်တေပၼ်သူးလၢပ်ႈႁဝ်းၼၼ်ႉ ပဵၼ်တီႈဢၼ်ပိူၼ်ႈမႃးလၢတ်ႈၼႄႁဝ်း လႄႈ ပဵၼ်တီႈတူဝ်ဢၼ်ႁဝ်းၵႆႉၵႆႉႁၼ်ၼၼ်ႉၼႆၶႃႈဢေႃႈ။ တူဝ်ၼပ်ႉဢၼ်တေပၼ်သူးလၢပ်ႈ တွၼ်ႈတႃႇၵူၼ်းၵိူတ်ႇဝၼ်းသုၵ်း သၢမ်တူဝ်မၼ်းပတ်ႉၼႆႉ သမ်ႉပဵၼ် 4 7 8 သၢမ်တူဝ်ၼႆႉၶႃႈဢေႃႈ။ သၢမ်တူဝ်ၼႆႉလႄႈ တင်းဢၼ်ပိူၼ်ႈမႃးလၢတ်ႈၼႄႁဝ်းသေ တင်းတူဝ်ဢၼ်ႁဝ်းၵႆႉၵႆႉႁၼ်ၼၼ်ႉ တေဢမ်ႇမိူၼ်ၵၼ်ၼႆၶႃႈၼေႃႈ။ ၵမ်းၼႆႉ ႁဝ်းမႃးတူၺ်းၵမ်ႇသႃႇတႃႇ တွၼ်ႈတႃႇၵူၼ်းၵိူတ်ႇဝၼ်းသဝ်ပတ်ႉၼႆႉၼႆၶႃႈၼေႃႈ။ တွၼ်ႈတႃႇၵူၼ်းၵိူတ်ႇဝၼ်းသဝ်ပတ်ႉၼႆႉ တူဝ်ၼပ်ႉဢၼ်တေပၼ်သူးလၢပ်ႈၼၼ်ႉ ပဵၼ်တီႈမၢႆဝတ်းဝႂ်ႁဝ်း လႄႈ တူဝ်ဢၼ်ႁဝ်းၵႆႉယၢမ်ႈသိုဝ်ႉမႃးယူႇၵူႈပတ်ႉၼၼ်ႉၼႆၶႃႈဢေႃႈ။ ၵူၼ်းၵိူတ်ႇဝၼ်းသဝ်ပတ်ႉၼႆႉ သင်ဝႃႈတေၵႂႃႇသိုဝ်ႉဝႂ်ၸၢမ်းၵၢမ်ႇၼႆ ႁႂ်ႈၵႂႃႇသိုဝ်ႉတီႈၵေႃႉဢၼ်ႁဝ်းယၢမ်ႈသိုဝ်ႉမႃးယူႇၵူႈပတ်ႉၼၼ်ႉ ယွၼ်ႉဝႃႈသူးလၢပ်ႈၶွင်ၵူၼ်းၵိူတ်ႇဝၼ်းသဝ်ပတ်ႉၼႆႉ ၸၢင်ႈၶဝ်ႈမႃးတီႈၶဝ်ၼႆၶႃႈဢေႃႈ။ တူဝ်ၼပ်ႉဢၼ်တေပၼ်သူးလၢပ်ႈ တွၼ်ႈတႃႇၵူၼ်းၵိူတ်ႇဝၼ်းသဝ် သၢမ်တူဝ်မၼ်းပတ်ႉၼႆႉ သမ်ႉပဵၼ် 2 5 9 သၢမ်တူဝ်ၼႆႉၶႃႈဢေႃႈ။ သၢမ်တူဝ်ၼႆႉလႄႈ တင်းမၢႆဝတ်းဝႂ်ႁဝ်း သၢမ်တူဝ်လင်မၼ်း ဢၼ်ၵူႈၵေႃႉၸႂ်ႉဝႆႉၼၼ်ႉ တေဢမ်ႇမိူၼ်ၵၼ်ၼႆၶႃႈၼေႃႈ။ လႄႈတင်းမူတ်း ဢၼ်ၶႃႈလႆႈလၢတ်ႈၼႄမႃးၼႆႉၵေႃႈ ပဵၼ်ၵမ်ႇသႃႇတႃႇတူဝ်ၼပ်ႉ ဢၼ်တေပၼ်သူးလၢပ်ႈ တွၼ်ႈတႃႇၵူၼ်းၵိူတ်ႇၸဵတ်းလုၵ်ႈဝၼ်းတႃႇပတ်ႉၼႆႉၼႆၶႃႈၼေႃႈ။ ၵေႃႉၼိုင်ႈလႄႈၵေႃႉၼိုင်ႈ တေဢမ်ႇမိူၼ်ၵၼ်ၼႆၶႃႈၼေႃႈ။ ၵူၼ်းၵိူတ်ႇဝၼ်းဢႃးတိတ်ႉ ၸၢင်ႈလႆႈသူးလၢပ်ႈတီႈလုၵ်ႈဢွၼ်ႇလႄႈ ၼွင်ႉယိင်းၼွင်ႉၸၢႆးႁဝ်း၊ ၵူၼ်းၵိူတ်ႇဝၼ်းၸၼ် ၸၢင်ႈလႆႈသူးလၢပ်ႈတီႈလွင်ႈၼွၼ်းၽၼ်ႁဝ်း၊ ၵူၼ်းၵိူတ်ႇဝၼ်းဢင်းၵၢၼ်း ၸၢင်ႈလႆႈသူးလၢပ်ႈတီႈပၢႆဝိူဝ်းထူဝ်းႁဝ်း၊ ၵူၼ်းၵိူတ်ႇဝၼ်းပုတ်ႉ ၸၢင်ႈလႆႈသူးလၢပ်ႈတီႈပၢႆႉလူတ်ႉ မၢႆႁွင်ႈမၢႆႁိူၼ်းႁဝ်း၊ ၵူၼ်းၵိူတ်ႇဝၼ်းၽတ်း ၸၢင်ႈလႆႈသူးလၢပ်ႈတီႈဝၼ်းလိူၼ်ပီၵိူတ်ႇႁဝ်း၊ ၵူၼ်းၵိူတ်ႇဝၼ်းသုၵ်း ၸၢင်ႈလႆႈသူးလၢပ်ႈတီႈဢၼ်ပိူၼ်ႈမႃးလၢတ်ႈၼႄႁဝ်း၊ ၵူၼ်းၵိူတ်ႇဝၼ်းသဝ် ၸၢင်ႈလႆႈသူးလၢပ်ႈတီႈမၢႆဝတ်းဝႂ်ႁဝ်း ၸိူဝ်းၼႆႉၶႃႈဢေႃႈ။ ၵမ်းလိုၼ်းသုတ်းၼႆႉ ယွၼ်းသူးပၼ်ႁႂ်ႈၵူႈၵေႃႉၵၢမ်ႇလီ တိူဝ်ႉထီႇၸွမ်းလုၵ်ႈဝၼ်းၽႂ်မၼ်းသေ ႁႂ်ႈမီးငိုၼ်းၸႂ်ႉသၢႆႇၵၼ်ၵူႈၵေႃႉသေၵမ်းၶႃႈ။ ယဝ်ႉႁဝ်းၸင်ႇၵွႆႈမႃးထူပ်းၵၼ်မႂ်ႇထႅင်ႈ ၼႂ်းပၢတ်ႈၼႃႈ။ မႂ်ႇသုင်တင်းသဵင်ႈၶႃႈ။